မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆၶႃႈလႄႈ ၶၢဝ်ႇလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ၼွၵ်ႈမိူင်းသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဢီႇရၢၼ်ႇပၼ်ၾၢင်ႉဢမေႇရိၵၢၼ်ႇလႄႈဢိတ်ႇသရေး ၽွင်းပၢင်ၸႃႇပၼ ၽူႈဢွၼ်ႁူဝ် ဢီႇရၢၼ်ႇ ၶႃႇမေႇၼီႇ။ ႁူဝ်ၶေႃႈၶၢဝ်ႇထီႉသွင် ဢိၼ်းတီးယႃးလႄႈၸပၢၼ်ႇ လူင်းလၢႆးမိုဝ်း ၵဵဝ်ႇၵပ်းလူၺ်ႈလွင်ႈၺၢၼ်ႇပွမ်လႄႈႁႅင်းထၢတ်ႈ။ ႁူဝ်ၶေႃႈၶၢဝ်ႇထီႉသၢမ် ၸၢႆးမၢၼ်ႈၵေႃႉၼိုင်ႈ ႁေႃႈၵႃးတၢင်ႇတႅင် ၽႃႇသႂ်ႇပိူၼ်ႈ ၼိူဝ်ၵႃးမီးယႃႈမႃႉ 8 လၢၼ်ႉမဵတ်ႉ ဝႃႈၼႆၶႃႈ။ ဝၼ်းတၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ဢီႇရၢၼ်ႇပၼ်ၾၢင်ႉဢမေႇရိၵၢၼ်ႇလႄႈဢိတ်ႇသရေး ၽွင်းပၢင်ၸႃႇပၼ ၽူႈဢွၼ်ႁူဝ် ဢီႇရၢၼ်ႇ ၶႃႇမေႇၼီႇ ၼႆၸွမ်းၵၼ်ၶႃႈ။ ပၢင်လူႇတၢၼ်းပၼ် ၽူႈဢွၼ်ႁူဝ်သုင်သုတ်း ဢီႇရၢၼ်ႇ ဢႃႇယႃႇတူဝ်ႇလႃႇ ၶႃႇမေႇၼီႇလႄႈ ၵူၼ်းႁိူၼ်းမၼ်း တေႁဵတ်းၵႂႃႇတီႈဝဵင်းတီႇႁႃႇရၢၼ်ႇသေ ၽူႈမီးပုၼ်ႈၽွၼ်းၽၢႆႇသိုၵ်းလႄႈ ၽူႈမီးပုၼ်ႈၽွၼ်းၼႂ်းသၽႃးဢီႇရၢၼ်ႇၶဝ် ပၼ်ၾၢင်ႉဢမေႇရိၵၢၼ်ႇလႄႈဢိတ်ႇသရေး ႁႂ်ႈဝႄႈလွင်ႈတူင်ႉၼိုင်ၵၢၼ်သိုၵ်းသေဢၼ်ဢၼ်။ ဝၢႆးသေ ၽွင်းလူင်ၽၢႆႇၵႅတ်ႇၶႄဢိတ်ႇသရေး လွၵ်ႇငိုတ်ႈဢီႇရၢၼ်ႇ တႃႇတေၶႃႈယမ်ၽူႈဢွၼ်ႁူဝ် မူဝ်ႇသႃႇဝီႇ ၶႃႇမေႇၼီႇ ယၢမ်းလဵဝ်ၼၼ်ႉ ဢီႇရၢၼ်ႇ ၸႂ်လမ်ႁၢဝ်ႈႁႅင်း လၢတ်ႈဝႃႈ သင်ဝႃႈလူဝ်ႇၼႆၸိုင် ဢီႇရၢၼ်ႇ ၸၢင်ႈၶိုၼ်းထတ်းသၢင် ၶေႃႈမၼ်ႈၵႅၼ်ႇၼိဝ်းၶလီးယႃးသေ ႁဵတ်းႁႂ်ႈယူႇရေႇၼီႇယမ်ႇ ၶိုၼ်ႈယႂ်ႇထိုင် 90 ဝၢၵ်ႈၼႆယဝ်ႉ။ ပၢင်လူႇတၢၼ်းၼၼ်ႉ တေႁဵတ်းၼႂ်းလိူၼ်ၸူႇလၢႆႇ 4 ဝၼ်း မိူဝ်ႈၼႆႉသေ တေဢဝ်တူဝ်မၼ်း ပၼ်ႇလဵပ်ႈလၢႆလၢႆဝဵင်းလႄႈ ပေႃးထိုင်မႃးၼႂ်းဝၼ်းထီႉ 9 ၸဵတ်းလိူၼ် 2026 ၸင်ႇတေဢဝ်တူဝ်မၼ်းၵႂႃႇၽင်ဝႆႉတီႈဝဵင်းမတ်ႉႁၢတ်ႈၼၼ်ႉၼႆယဝ်ႉ။ ၽူႈၼမ်းၼႂ်းသၽႃးဢီႇရၢၼ်ႇ မူဝ်ႇႁမ်ႇမတ်ႉ ပႃႇၵီႇယႃႇ ၵႃႇလီႇပႃႇ မၵ်းမၼ်ႈဝႃႈ ၽူႈၵူတ်ႇထတ်း တေဢမ်ႇလႆႈၶဝ်ႈၵႂႃႇၼႂ်းႁူင်းၵၢၼ်ၼိဝ်းၶလီးယႃး ၽႃႇတူဝ်ႇ ၼႃႇတၢၼ်ႇ လႄႈ ဢၾႃႇၵၢၼ်ႇ။ ၽူႈၵွၼ်း IAEA ၶိုၼ်းလၢတ်ႈဝႃႈ လူဝ်ႇလႆႈၵူတ်ႇထတ်းႁူင်းၵၢၼ်ၼိဝ်းၶလီးယႃး ဢၼ်လူႉလႅဝ်ၵႂႃႇ ၸွမ်းၼင်ႇၶေႃႈတူၵ်းလူင်းၼၼ်ႉသေတႃႉ ဢီႇရၢၼ်ႇတႄႉ ဢဝ်ၵၢၼ်မိူင်းသေ ႁဵတ်းႁႂ်ႈလွင်ႈၶဵင်ႈၶႅင်ၶိုၼ်း ႁၢႆႉႁႅင်းၶိုၼ်ႈမႃး။ ၽွင်းဢၼ်မီးလွင်ႈၶဵင်ႈၶႅင်ၼႂ်းပိုၼ်ႉတီႈယူႇၼၼ်ႉ ဢီႇရၢၼ်ႇ ပိၵ်ႉဢိုတ်းၽၢႆႇႁူမ်ႇလူမ်ႈ ၼိူဝ်ၵၢင်ႁၢဝ် ၼိူဝ်ဝဵင်းလူင်လႄႈ တပ်ႉသိုၵ်းဢၼ်ၽွမ်ႉတိုၵ်းၸူဝ်ႈၵႅပ်ႉၼၼ်ႉယူႇ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ဢိၼ်းတီးယႃးလႄႈၸပၢၼ်ႇ လူင်းလၢႆးမိုဝ်း ၵဵဝ်ႇၵပ်းလူၺ်ႈလွင်ႈၺၢၼ်ႇပွမ် AI လႄႈႁႅင်းထၢတ်ႈၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 2 ၼၼ်ႉ ဢိၼ်းတီးယႃးလႄႈၸပၢၼ်ႇ လူင်းလၢႆးမိုဝ်း လွင်ႈႁူမ်ႈမိုဝ်းၵၼ် ၼႂ်းၵၢၼ် AI လႄႈႁႅင်းထၢတ်ႈ တႃႇၵႃႇဢီႇၸီႇ မႃးဢႅဝ်ႇလႄႇတီႈဝဵင်းၼိဝ်းတေႇလီႇ ၶဝ်ႈတင်း 3 ဝၼ်း တႃႇၶဝ်ႈႁူမ်ႈပၢင်ၵုမ်လူင် ၽူႈႁူမ်ႈၼႃႈၵၢၼ်သွင်ၸိုင်ႈမိူင်းဢေးသျႃး ပွၵ်ႈၵမ်း 16 ၼႆယဝ်ႉ။ ၸွမ်ၽွင်းလူင် မူဝ်ႇတီႇ လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ လွင်ႈဢၼ်ပၢႆးၸၢင်ႈ ဢိၼ်ႇထႃႇၼႅတ်ႉ မိူင်းၸပၢၼ်ႇ လႄႈ ၼမ်ႉၵတ်ႉၶိူင်ႈၸၢၵ်ႈ မိူင်းဢိၼ်းတီးယႃး ႁူမ်ႈၵၼ်ၼၼ်ႉ တေပၼ်ႁႅင်းၸႂ်လႄႈ တႃႇ AI လုမ်ႈၾႃႉ တေၶိုၼ်ႈယႂ်ႇမႃးၼႆယဝ်ႉ။ ၵၢၼ်ၵႃႉၶၢႆသွင်မိူင်း ၼႂ်းၵႄႈသွင်မိူင်း ၶၵ်ႉတွၼ်ႈၵၢၼ်ငိုၼ်း 2025 2026 ၼႆႉ မီးထိုင် 27.5 ပီႇလီႇယၼ်ႇတေႃႇလႃႇသေ ငိုၼ်းဢၼ်ၸပၢၼ်ႇလူင်းတိုၼ်းဝႆႉတီႈမိူင်းဢိၼ်းတီးယႃး တႄႇဢဝ်လိူၼ်ဢေႇပရႄႇ တေႃႇထိုင်လိူၼ်တီႇသႅမ်ႇပႃႇ 2025 ၼၼ်ႉ မီး 3.2 ပီႇလီႇယၼ်ႇတေႃႇလႃႇၼႆ ၶေႃႈမုၼ်းလူင်ပွင်ၸိုင်ႈဢိၼ်းတီးယႃး ဢွၵ်ႇဝႆႉၼင်ႇၼႆ။ မိူင်းၸပၢၼ်ႇၼႆႉ ပဵၼ်မိူင်းဢၼ်လူင်းတိုၼ်းဝႆႉၼႂ်းမိူင်းဢိၼ်းတီးယႃးဢၼ်ၼိုင်ႈ လႆႈၵမ်ႉၸွႆႈပၼ်ၶူင်းၵၢၼ်ၵေႃႇသၢင်ႈဢၼ်လမ်ႇလွင်ႈ ဢိၵ်ႇပႃး ၶူင်းၵၢၼ်သဵၼ်ႈတၢင်းလူတ်ႉၾႆး ဢၼ်ၵႂၢင်ႉသၢၼ် ဝဵင်းမူႇပႃႇယီႇလႄႈ ဝဵင်းၶႃႇမေႇတႃႇပတ်ႉၼၼ်ႉၼႆယဝ်ႉ။ ၶွမ်ႇပၼီႇၸပၢၼ်ႇၶဝ် လႆႈလူင်းတိုၼ်းတီႈၶွမ်ႇပၼီႇဢိၼ်းတီးယႃးၼမ်မႃးသေ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉၵေႃႈ လႆႈလူင်းတိုၼ်းတီႈၸပၢၼ်ႇ တႃႇ 20 ဝၢၵ်ႈ တႃႇ 1.6 ပီႇလီႇယၼ်ႇတေႃႇလႃႇၼႆယဝ်ႉ။ ၶၢဝ်းတၢင်းၸွမ်ၽွင်းလူင် တႃႇၵႃႇဢီႇၸီႇ ၵႂႃႇမိူင်းဢိၼ်းတီးယႃးပွၵ်ႈၼႆႉ ၵႂႃႇၸွမ်းၸုမ်းတူဝ်တႅၼ်းၵၢၼ်ပၢႆးမၢၵ်ႈမီးၶဝ်တင်းၼမ် ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၸၢႆးမၢၼ်ႈၵေႃႉၼိုင်ႈ ႁေႃႈၵႃးတၢင်ႇတႅင် ၽႃႇသႂ်ႇပိူၼ်ႈ ၼိူဝ်ၵႃးမီးယႃႈမႃႉ 8 လၢၼ်ႉမဵတ်ႉၼႆ ၸွမ်းၵၼ်ၶႃႈ။ တီႈၸႄႈတွၼ်ႈၵမ်ႇၽႅင်ၽဵတ်ႉ မိူင်းထႆးၼၼ်ႉ မီးၸၢႆးမၢၼ်ႈၵေႃႉၼိုင်ႈ ႁေႃႈၵႃးတၢင်ႇတႅင်သေ ၵႂႃႇၽႃႇသႂ်ႇပိူၼ်ႈယဝ်ႉ လႅၼ်ႈပၢႆႈ။ မိူဝ်ႈၸဝ်ႈၼႃႈတီႈ လမ်းယွပ်းၸိုင် ၼႂ်းၵႃးမၼ်းၼၼ်ႉ လႆႈႁၼ်သိူင်ႇယႃႈမႃႉမႃး 8 လၢၼ်ႉမဵတ်ႉၼႆယဝ်ႉ။ ၸဝ်ႈၼႃႈတီႈပလိၵ်ႈႁၢၼ် လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈၼႂ်းဝၼ်းထီႉ 2 ၸဵတ်းလိူၼ် 2026 ယၢမ်းဝၢႆးဝၼ်း မွၵ်ႈ 1 မူင်း မီးၵႃးတၢင်ႇတႅင်လမ်းၼိုင်ႈ ႁေႃႈမႃးတၢင်းသဵၼ်ႈတၢင်း ၽႁုၼ်ႇယေႃးထိၼ်း ပွၵ်ႉၼၶွၼ်းသူမ် ဝဵင်းၵမ်ႇၽႅင်ၽဵတ်ႉ။ မိူဝ်ႈထိုင်မႃးႁိမ်းလၵ်းၾႆးၶဵဝ်လႅင် ၽႃႇသႂ်ႇလူတ်ႉၶိူင်ႈလမ်းၼိုင်ႈ ဢၼ်တိုၵ်ႉၵိုတ်းပႂ်ႉၾႆးၶဵဝ်ယူႇ ဢဝ်လူတ်ႉၶိူင်ႈလူမ်ႉသေ လုင်းဝီႇရၽူင်း ဢႃႇယု 61 ပီ ဢၼ်ၶီႇလူတ်ႉၶိူင်ႈၼၼ်ႉ လႆႈတိူဝ်ႉမၢတ်ႇၸဵပ်းႁၢဝ်ႈႁႅင်းလႄႈ ၽၢႆႇၸွႆႈထႅမ်ၶဝ် ႁၢမ်သူင်ႇႁူင်းယႃ။ ၵူၺ်းၵႃႈ ၵႃးတၢင်ႇတႅင် ဢၼ်ၽႃႇသႂ်ႇလုင်းၼၼ်ႉ ဢမ်ႇမႃးလွမ်တူၺ်းသေဢိတ်းသေ သမ်ႉပၢႆႈႁေႃႈလႅၼ်ႈပၢႆႈထႅင်ႈ။ ပလိၵ်ႈႁၢၼ်တမ်ႇရူတ်ႇ ၼိူဝ်တၢင်း ၸင်ႇၵပ်းသိုပ်ႇၸူး လၢၼ်ႇၵူတ်ႇထတ်းၵူႈတီႈသေ ၸွႆႈႁႂ်ႈႁႄႉႁၢမ်ႈတီႉယပ်းပၼ်ၵႃးလမ်းၼၼ်ႉ။ ၸဝ်ႈၼႃႈတီႈၶဝ်ၵေႃႈ လမ်းၵႂႃႇၸွမ်းလင်မၼ်းၸၢႆး။ မိူဝ်ႈဢၼ်ၵႂႃႇထိုင်တီႈ ဢိူင်ႇၶလွင်းၶလုၼ်ႇ ယၢၼ်ၵႆတီႈၵႃးၽႃႇ မွၵ်ႈ 45 ၵီႇလူဝ်ႇမီႇတႃႇၼၼ်ႉ ဢဝ်မၢၵ်ႇၵႃးတၢင်းၼႃႈမၼ်းပွင်သေ ဢမ်ႇၸၢင်ႈၵႂႃႇယဝ်ႉ။ ၸဝ်ႈၼႃႈတီႈၶဝ် မႃးၵူတ်ႇထတ်းပႃးတၢင်းၵႃးမၼ်း။ မိူဝ်ႈဢဝ်ထူင်တႅင်ၸိူဝ်းၼၼ်ႉလူင်းၵႃးၸိုင် လႆႈႁၼ်ထူင်ၶဵဝ် ဢၼ်သႂ်ႇယႃႈမႃႉ မီးယူႇ 40 ထူင် လၵ်ႉသိူင်ႇမႃးၸွမ်း။ တီႈထူင်ႈလႂ် မီးယႃႈမႃႉ 200,000 မဵတ်ႉလႄႈတင်းသဵင်ႈ ယွပ်းလႆႈ 8 လၢၼ်ႉမဵတ်ႉၼႆယဝ်ႉ။ မၼ်းၸၢႆးၸိုဝ်ႈႁွင်ႉဝႃႈ ၼၢႆးသၢႆလူတ်ႉ ယိပ်းဝႂ်ၵပ်းတူဝ် 10 ပီ ပဵၼ်ၵူၼ်းမိူင်းမၢၼ်ႈ။ မၼ်းၸၢႆးတႄႉလၢတ်ႈဝႃႈ ပဵၼ်ၵူၼ်းၵိၼ်ၸၢင်ႈႁေႃႈၵႃးပၼ်ပိူၼ်ႈၵူၺ်း ဢမ်ႇႁူႉဝႃႈၼႂ်းမၼ်းပႃးယႃႈမဝ်းၵမ်။ ပိူၼ်ႈႁႂ်ႈမၼ်းႁေႃႈၵႃးတၢင်ႇတႅင်ၼၼ်ႉ လုၵ်ႉတၢင်းပွတ်းႁွင်ႇ ၵႂႃႇသူင်ႇပၼ်တီႈၵုင်းထဵပ်ႈ ၵႃႈႁေႃႈၵႃးတေပၼ် 70,000 ၶဝ်ပၼ်ဝႆႉလူင်ႈၼႃႈ 10,000 သေ ဢၼ်လိူဝ်တႄႉ ပေႃးသူင်ႇထိုင်တီႈ ၸင်ႇၵွႆႈပၼ်။ တႃႇမၼ်းၸၢႆးၼႆႉ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်း။ ၸဝ်ႈၼႃႈတီႈၶဝ်တႄႉ ဢမ်ႇပႆႇယုမ်ႇၵႂၢမ်းမၼ်းၸၢႆးသေ တိုၵ်ႉတွင်ႈထၢမ်ၵူတ်ႇထတ်းသေ ပၢႆတိၵ်ႉၺွပ်းလႆႈထႅင်ႈၵႃးလမ်းၼိုင်ႈ ဢၼ်ၼမ်းၼႃႈတၢင်းလႄႈ ၼၼ်ႉၵေႃႈ တိုၵ်ႉၵူတ်ႇထတ်းၸႅတ်ႈထၢမ်ယူႇမိူၼ်ၵၼ် ဝႃႈၼႆၶႃႈဢေႃႈ။ မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉၵေႃႈ ၶဝ်လႆႈတိၵ်ႉၺွပ်းလႆႈတင်း ပွတ်းလႅၼ်လိၼ် တၢင်းမႄႈဢၢႆးၼႆႉၼႆၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။